မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈ ၵူႈၵေႃႉတင်းသဵင်ႈၶႃႈၼေႃႈ။ ႁဵၼ်းလိၵ်ႈတႆး ရိၼ်ၽႃႇသႃႇထႆးယႂ်ႇၼႆႉၶႃႈၼေႃႈ ၼႂ်းတွၼ်ႈတီႈ 44 ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉ ဢၼ်ႁဝ်းတေလႆႈႁဵၼ်းၵေႃႈ ပဵၼ်တူဝ်သဵင် ဝ တၢင်ႇ င ၽႅတ်ႈ ၼႆႉၶႃႈၼေႃႈ။ ၵေႃႈမီးတူဝ်သဵင် ဢ တၢင်ႇ ဢၼ်မၼ်းၵေႃႈ ဝ တၢင်ႇ ၼႆၵေႃႈလႆႈၶႃႈၼေႃႈ။ ယဝ်ႉၵေႃႈမီးတူဝ်သဵင် င ၽႅတ်ႈ ၼႆႉၶႃႈၼေႃႈ။ ၵေႃႈၼႂ်းလိၵ်ႈထႆးၼႆႉၵေႃႈ ပဵၼ်တူဝ်သဵင် သရႃႇဢီႇ ငေႃးငူး ၶႃႈၼေႃႈ ၵေႃႈပဵၼ် ဢိင် ၼႆၵေႃႈလႆႈၶႃႈ။ တူဝ်ယၢင်ႇမၼ်းၵေႃႈ ၸိူင်ႉၼင်ႇဝႃႈ ပဵၼ်တူဝ်သဵင် ၶ တၢင်ႇ င ၽႅတ်ႈ ၶိင် ၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ပဵၼ်တူဝ်သဵင် လ တၢင်ႇ င ၽႅတ်ႈ ၸမ်ႈၼႃႈၵေႃႈပဵၼ် လိင်း ၼႆၶႃႈၼေႃႈ။ ၶႃႈ ၵေႃႈႁဝ်းမႃးတူၺ်းၶႃႈၼေႃႈ သႂ်ႇပႃးတူဝ်သဵင် တူၼ်သဵင်မၼ်းၼႆၶႃႈ။ ဢေႃႈၶႃႈ တူဝ်သဵင်ဢွၼ်တၢင်းပိူၼ်ႈၼႆႉၵေႃႈ ပဵၼ်တူဝ်သဵင်သႃမၼ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တူဝ်သဵင် သဵင်ပဝ်ႇၼႆၶႃႈၼေႃႈ။ ၶႃႈ ၵေႃႈ သ တၢင်ႇ င ၽႅတ်ႈ ၵေႃႈပဵၼ် သိင် ၼႆၶႃႈၼေႃႈ။ သ တၢင်ႇ င ၽႅတ်ႈ သိင် ၼႆၶႃႈ။ သဵင်ပဝ်ႇၶႃႈၼေႃႈ။ မႃးသႂ်ႇပႃးတူဝ်သဵင်ယၵ်းမၼ်းၵေႃႈ သ တၢင်ႇ င ၽႅတ်ႈ သိင် ယၵ်း သိင်ႇ ၼႆၶႃႈ။ ၵေႃႈယၵ်းၸမ်ႈၼႆၶႃႈၼေႃႈ။ ၵေႃႈ သ တၢင်ႇ င ၽႅတ်ႈ သိင် ယၵ်းၸမ်ႈၵေႃႈပဵၼ် သိင်ႈ ၼႆၶႃႈၼေႃႈ။ သ တၢင်ႇ င ၽႅတ်ႈ သိင် ၸမ်ႈၼႃႈၶႃႈၼေႃႈ ၵေႃႈပဵၼ် သိင်း ၼႆၶႃႈၼေႃႈ။ ၸမ်ႈၼႃႈ သိင်း ၼႆၶႃႈ။ သ တၢင်ႇ င ၽႅတ်ႈ သိင် ၸမ်ႈတႂ်ႈ သိင်ႉ ၼႆၶႃႈၼေႃႈ။ ၸမ်ႈတႂ်ႈတူဝ်ၼႆႉၶႃႈၼေႃႈ ၵေႃႈပဵၼ်တူဝ်သဵင် သိင်ႉ ၼႆၶႃႈ။ ဢေႃႈၶႃႈ ၵေႃႈပဵၼ်တူဝ်သဵင်ယၵ်းၶိုၼ်ႈၶႃႈၼေႃႈ ၵေႃႈပဵၼ်တူဝ်သိင် မိူၼ်ၵၼ်ၶႃႈၼေႃႈ။ ၵေႃႈသဵင်ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈၶႃႈၼေႃႈ။ ၵေႃႈ သိင် သိင်ႇ သိင်ႈ သိင်း သိင်ႉ သိင် ၼႆၶႃႈၼေႃႈ။ ဢေႃႈၶႃႈ ပေႃးမႃးတူၺ်းၼႆၵေႃႈ ၼႆႉၵေႃႈပဵၼ်တူဝ်သဵင် တူၼ်သဵင်မၼ်းၼႆၶႃႈၼေႃႈ ႁူၵ်းတူၼ်ၼႆၶႃႈ။ ဢေႃႈၶႃႈ ဢဝ်မႃးတူၺ်းၼႂ်းတွၼ်ႈၽိုၵ်းလူၶႃႈၼေႃႈ ၼႂ်းတီႈ 44 ၼႆႉၼႆၶႃႈၼေႃႈ။ ၶႃႈ ၶေႃႈတီႈၼိုင်ႈၼႆႉၵေႃႈ မီးတူဝ်သဵင် လ ၶႃႈၼေႃႈ။ လ တၢင်ႇ င ၽႅတ်ႈ ၸမ်ႈၼႃႈ လိင်း ၼႆၶႃႈ။ ဢ တၢင်ႇ င ၽႅတ်ႈ ဢိင် လိင်း ဢိင် ၼႆၶႃႈၼေႃႈ။ လိင်းတူဝ်ၼႆႉၵေႃႈ မီးတီႈပွင်ႇဝႃႈ လိင် ၶႃႈၼေႃႈ။ ဢိင်တူဝ်ၼႆႉၵေႃႈ မီးတီႈပွင်ႇဝႃႈ မၼ်းၽိင်ႈ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ မၼ်းဢိင်လင်မၼ်းလူင်းၵႂႃႇ ၼႆၶႃႈၼေႃႈ။ ၽိင်ႈလင်လူင်းၵႂႃႇၼႆ ပိူၼ်ႈႁွင်ႉဝႃႈ လိင်းဢိင် ၼႆၵေႃႈ လိင်းၽိင်ႈ ၼႆၵေႃႈလႆႈ ၼႆၵေႃႈ လိင်းၽိင်ႈ မၼ်းတေၼင်ႈႁေ ၽိင်ႈယၢင်ႇသေမဵဝ်းမဵဝ်းၼၼ်ႉၶႃႈၼေႃႈ။ ၵ တၢင်ႇ င ၽႅတ်ႈ ၵိင် ယၵ်း ၵိင်ႇ မ ၵၢႆႇၶိုၼ်း ၸမ်ႈတႂ်ႈ မႆႉ ၶႃႈၼေႃႈ။ ၵေႃႈဢၢၼ်ႇဝႃႈ ၵိင်ႇမႆႉ။ ၵိင်ႇမႆႉတူဝ်ၼႆႉၵေႃႈ မီးတီႈပွင်ႇဝႃႈ ၵိင်ႇမၢႆ ၼႆၶႃႈၼေႃႈ။ ၵိင်ႇမၢႆ မိူၼ်ၵၼ်ၶႃႈၼေႃႈ။ ဢ တၢင်ႇ င ၽႅတ်ႈ ဢိင် ၸမ်ႈတႂ်ႈ ဢိင်ႉ လ င ၽႅတ်ႈ လင် ၼႆၶႃႈၼေႃႈ။ ဢၢၼ်ႇဝႃႈ ဢိင်ႉလင် ၼႆၶႃႈ။ ဢိင်ႉတူဝ်ၼႆႉၵေႃႈ ၸိူင်ႉၼင်ႇဝႃႈ မၼ်းၼွၼ်းလူင်းၵႂႃႇၶႃႈၼေႃႈ။ ၼၼ်ႉၵေႃႈ မၼ်းဢဝ်လင်မၼ်းၽိင်ႈလူင်းၵႂႃႇ ၼႆၶႃႈၼေႃႈ။ ဢိင်လူင်း ဢိင်လူင်းၵႂႃႇ ၼႆၶႃႈၼေႃႈ။ ၼႂ်းၼႆႉ ၶႃႈတေသႂ်ႇဝႆႉဝႃႈ ၼွၼ်းလူင်း ဢမ်ႇၼၼ်ၵေႃႈ ဢဝ်လင်ၽိင်ႈလူင်းၼွၼ်း ၼႆၵေႃႈလႆႈၶႃႈၼေႃႈ။ ဢိင်ႉတူဝ်ၼႆႉ ပွင်ႇဝႃႈ ၼွၼ်းၶႃႈၼေႃႈ။ ၸိူင်ႉၼင်ႇဝႃႈ ဢိင်ႉလင်ၼႆၵေႃႈ ဢဝ်လင်မၼ်းၼွၼ်းလူင်းၵႂႃႇ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တူဝ်သဵင် ဢႄ ၶႃႈၼေႃႈ။ ဢႄ သႂ်ႇ မ ၸမ်ႈၼႃႈၵေႃႈပဵၼ် မႄး ၼႆၶႃႈၼေႃႈ။ မႄး ၼႆၶႃႈ။ တ တၢင်ႇ င ၽႅတ်ႈ တိင် ယၵ်း တိင်ႇ ၼႆၶႃႈၼေႃႈ။ ဢၢၼ်ႇဝႃႈ မႄးတိင်ႇ ၼႆၶႃႈၼေႃႈ။ မႄးတိင်ႇတူဝ်ၼႆႉၵေႃႈ တိင်ႇၼႆႉၵေႃႈ မီးတီႈပွင်ႇ မၼ်းပဵၼ်ၶိူင်ႈလဵၼ်ႈ ဢၼ်လဵၼ်ႈၵႂၢမ်း လဵၼ်ႈသဵင်မဵဝ်းၼိုင်ႈၶႃႈၼေႃႈ။ ဢမ်ႇၼၼ်ၵေႃႈ ၵႂၢမ်းထႆးၵေႃႈ ပိူၼ်ႈႁွင်ႉဝႃႈပဵၼ် သိုင်း ၼႆၵေႃႈလႆႈၶႃႈၼေႃႈ။ ပဵၼ်သိုင်း ပဵၼ်တိင်ႇၵေႃႈလႆႈၶႃႈၼေႃႈ။ မႄးတူဝ်ၼႆႉၵေႃႈ မီးတီႈပွင်ႇဝႃႈ သွမ်ႈ ၼႆၶႃႈၼေႃႈ။ သွမ်ႈၶိူင်ႈတူၼ်တရီ ၼႆၵေႃႈလႆႈၶႃႈၼေႃႈ။ ၶ တၢင်ႇ င ၽႅတ်ႈ ၶိင် ယၵ်း ၶိင်ႇ။ ၶ တၢင်ႇ င ၽႅတ်ႈ ၶိင် ၼႆၶႃႈၼေႃႈ။ ဢၼ်ၼႆႉပဵၼ် ၶိင် ဢၼ်ၼႆႉပဵၼ် ၶိင်ႇ ၼႆၶႃႈ။ ဢၢၼ်ႇဝႃႈ ၶိင်ႇ ၶိင် ၼႆၶႃႈၼေႃႈ။ ၶိင်ႇတူဝ်ၼႆႉၵေႃႈ ၸိူင်ႉၼင်ႇမၼ်းပဵၼ်ၶၢဝ်းၼၼ်ႉၶႃႈၼေႃႈ။ ပဵၼ်ၶၢဝ်း ပဵၼ်ရတု ပဵၼ်ရတုၵၢၼ် ၼႆၶႃႈၼေႃႈ။ ၵေႃႈၼႂ်းၼႆႉ ၶႃႈတေသႂ်ႇဝႃႈ ရတု ၼႆၶႃႈၼေႃႈ။ ၶိင်ႇ ၼႆၵေႃႈလႆႈၶႃႈၼေႃႈ။ ၵေႃႈၶၢဝ်းၶိင်ႇ ၵေႃႈၶၢဝ်းပိူၼ်ႈပုၵ်ႇၶိင်ႇၼၼ်ႉၶႃႈၼေႃႈ။ လ တၢင်ႇ င ၽႅတ်ႈ ၸမ်ႈၼႃႈ လိင်း၊ မ တၢင်ႇၶၢတ်ႈၵႅၼ် မီ ၸမ်ႈၼႃႈ မီး၊ ၼ တိုတ်ႉသွင် တၢင်ႇ ဝ ၽႅတ်ႈ ၼိူဝ် ၶႃႈၼေႃႈ။ ၵ တၢင်ႇ င ၽႅတ်ႈ ၵိင် ယၵ်း ၵိင်ႇ၊ မ ၵၢႆႇၶိုၼ်း ၸမ်ႈတႂ်ႈ မႆႉ ၼႆၶႃႈၼေႃႈ။ ဢၢၼ်ႇဝႃႈ လိင်း မီး ၼိူဝ် ၵိင်ႇ မႆႉ ၼႆၶႃႈၼေႃႈ။ ဢေႃႈၶႃႈ လိင်းတူဝ်ၼႆႉၵေႃႈ မီးတီႈပွင်ႇဝႃႈ လိင်း ၼႆၶႃႈၼေႃႈ။ မီးၵေႃႈ မီးတီႈ မီး ၼႆၶႃႈၼေႃႈ။ ၼိူဝ်တူဝ်ၼႆႉၵေႃႈ ပူၼ်ႉ ၼႆၶႃႈၼေႃႈ။ ၵိင်ႇၵေႃႈ ပဵၼ်ၵိင်ႇမိူၼ်ၵၼ်ၶႃႈၼေႃႈ။ ၵေႃႈမီးတီႈပွင်ႇဝႃႈ လိင်း မီး ပူၼ်ႉ ၵိင်ႇမႆႉ ၼႆၶႃႈၼေႃႈ။ ၸ ၵၢႆႇၶိုၼ်းၶႃႈၼေႃႈ။ ၸ ဢႃပွတ်းၶႃႈၼေႃႈ။ ၸ ဢႃပွတ်း ၵၢႆႇၶိုၼ်း ၸမ်ႈၼႃႈၵေႃႈပဵၼ် ၸၢႆး ၼႆၶႃႈၼေႃႈ။ ၸႃႉ တၢင်ႇ ငႃႉၽႅတ်ႈ ၸိင် ယၵ်း ၸိင်ႇ ၼႆၶႃႈ။ ၼႃႉ ႁွႆႈ ၼႃႉၽႅတ်ႈ ၸမ်ႈၼႃႈ ၼွၼ်း ၼႆၶႃႈၼေႃႈ။ ငႃႉ တၢင်ႇ ငႃႉၽႅတ်ႈ ဢိင် သႃႉ ဝႃႉၽႅတ်ႈ သဝ် ၼႆၶႃႈၼေႃႈ။ ၵေႃႈ ၸၢႆးၸိင်ႇ ၼွၼ်းဢိင်သဝ် ၼႆၶႃႈၼေႃႈ။ ၵေႃႈ ၸၢႆးၸိင်ႇ တူဝ်ၼႆႉပဵၼ်ၸိုဝ်ႈၵူၼ်းၶႃႈၼေႃႈ။ ၸိုဝ်ႈၵူၼ်း ၵေႃႈမီးတီႈပွင်ႇဝႃႈ ၸၢႆးၸိင်ႇ ၼႆၶႃႈ။ မီးတီႈပွင်ႇဝႃႈ ၼၢႆးၸိင်ႇ ၼႆၶႃႈၼေႃႈ။ ၼွၼ်းဢိင်သဝ် တူဝ်ၼႆႉၵေႃႈ ၼွၼ်းၽိင်ႈသဝ် ၼႆၵေႃႈလႆႈၶႃႈၼေႃႈ။ ဢိင် တူဝ်ၼႆႉပွင်ႇဝႃႈ ၽိင်ႈ ၼႆၶႃႈၼေႃႈ။ ၼွၼ်းၽိင်ႈသဝ်ယူႇ ၼႆၵေႃႈလႆႈၶႃႈ။ ၶႃႉ တၢင်ႇ ငႃႉၽႅတ်ႈ ၶိင် ၸမ်ႈၼႃႈ ၵေႃႈပဵၼ် ၶိင်း ၼႆၶႃႈၼေႃႈ။ ၵႃႉ ဢႃပွတ်း ငႃႉၽႅတ်ႈ ၸမ်ႈတႂ်ႈ ၵၢင်ႉ။ ၵႃႉ တိုတ်ႉသွင် ဝႃႉၽႅတ်ႈ ၵူဝ် ပႃႉ တၢင်ႇ ငႃႉၽႅတ်ႈ ပိင် ၼႃႉ ၶႄႈ ၼႃ ယၵ်း ၼႃႇ ၼႆၶႃႈ။ ၵေႃႈ ဢၢၼ်ႇဝႃႈ ၶိင်းၵၢင်ႉ ၵူဝ်ပိင်ၼႃႇ ၼႆၶႃႈၼေႃႈ။ ၵေႃႈ ၶိင်းၵၢင်ႉ တူဝ်ၼႆႉၵေႃႈ ပိူၼ်ႈၸႂ်ႉႁွင်ႉပဵၼ် ၽူႈယႂ်ႇဝၢၼ်ႈ ၼႆၶႃႈၼေႃႈ။ ၶိင်းၵၢင်ႉ ဢမ်ႇၼၼ်ၵေႃႈ ၼၢႆးၵၢင်ႉ ၼႆၵေႃႈလႆႈၶႃႈၼေႃႈ။ ၶိင်းၵၢင်ႉ ၵေႃႈပဵၼ် ၽူႈယႂ်ႇဝၢၼ်ႈ ၼႆၶႃႈၼေႃႈ။ ၵူဝ် တူဝ်ၼၼ်ႉၵေႃႈ မီးတီႈပွင်ႇဝႃႈ กลัว ၼႆၶႃႈၼေႃႈ။ ပိင် တူဝ်ၼၼ်ႉၵေႃႈပဵၼ် กลิง ၼႆၶႃႈၼေႃႈ။ ၵေႃႈမီးတီႈပွင်ႇဝႃႈ ผู้ใหญ่บ้านกลัวปลิงมาก ၼႆၶႃႈၼေႃႈ။ ၵေႃႈတွၼ်ႈၼႃႈၵေႃႈမႃး ၼႃႇ တူဝ်ၼႆႉမၼ်းပဵၼ်ၶေႃႈၵႂၢမ်းယမ်ႉၶႃႈၼေႃႈ။ ၸိူင်ႉၼင်ႇဝႃႈ ၵူဝ်ၼႃႇ ၵူဝ်တႄႉတႄႉၼၼ်ႉၶႃႈၼေႃႈ။ ဢေႃႈၶႃႈ တူဝ်သဵင်ၼႆႉၵေႃႈပဵၼ်တူဝ်သဵင် ၾႃႉ ၶႃႈၼေႃႈ။ ၾႃႉ တၢင်ႇ ငႃႉၽႅတ်ႈ ယၵ်းၸမ်ႈ ၾိင်ႈ ၶႃႈၼေႃႈ။ ဢႄ သႂ်ႇ ငႃႉ ယၵ်းၸမ်ႈ ငႄႈ၊ ယႃႉ ၶႄႈ ယႃ ယၵ်း ယႃႇ၊ ႁႃႉ ၵၢင်ႉၵိင်း ႁႂ် ယၵ်းၸမ်ႈ ႁႂ်ႈ ၶႃႈၼေႃႈ။ ႁႃႉ ဢႃပွတ်း ၵၢႆႇၶိုၼ်း ႁၢႆ ၼႆၶႃႈ။ ဢၢၼ်ႇဝႃႈ ၾိင်ႈငႄႈ ယႃႇႁႂ်ႈႁၢႆ ၼႆၶႃႈၼေႃႈ။ ၵေႃႈ ၾိင်ႈငႄႈ တူဝ်ၼႆႉၵေႃႈ မီးတီႈပွင်ႇဝႃႈပဵၼ် ประเพณี ၼႆၵေႃႈလႆႈၶႃႈၼေႃႈ။ ယႃႇ ၵေႃႈပွင်ႇဝႃႈ ယႃႇ၊ ႁႂ်ႈႁၢႆ တူဝ်ၼႆႉၵေႃႈ မီးတီႈပွင်ႇဝႃႈ ประเพณีอย่าให้หาย ၼႆၶႃႈၼေႃႈ။ ပႃႉ ၶႄႈ ယၵ်းၸမ်ႈ ပႃႈ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပႃႉ ၶႄႈ ပႃ ယၵ်းၸမ်ႈ ပႃႈ ၼႆၵေႃႈလႆႈၶႃႈ။ တႃႉ တၢင်ႇ ငႃႉၽႅတ်ႈ တိင် ယၵ်း တိင်ႇ၊ ပႃႉ ၶႄႈ ပႃ ၸမ်ႈၼႃႈ ပႃး၊ တႃႉ တၢင်ႇ ငႃႉၽႅတ်ႈ တိင် ယၵ်း တိင်ႇ၊ မႃႉ ၶႄႈ မႃ ၸမ်ႈၼႃႈ မႃး ၼႆၶႃႈၼေႃႈ။ ဢၢၼ်ႇဝႃႈ ပႃတိင်ႇ ပႃးတိင်ႇမႃး ၼႆၶႃႈၼေႃႈ။ ပႃတိင်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈပဵၼ်ၸိုဝ်ႈၵူၼ်းၶႃႈၼေႃႈ။ ၸိုဝ်ႈၵူၼ်းၼၼ်ႉ ၸိုဝ်ႈဝႃႈ ပႃတိင်ႇ ၼႆၶႃႈၼေႃႈ။ ပႃးတိင်ႇ ၼႆႉၵေႃႈ ၸိူင်ႉၼင်ႇဝႃႈ မၼ်းမီးလႆႈသွင်မဵဝ်းၶႃႈၼေႃႈ။ ပႃးမႃးၼႆႉ ႁဝ်းၺွပ်းမႃးႁႃႉ ဢမ်ႇၼၼ်ၵေႃႈ ႁဝ်းဢဝ်ပႃးမႃးႁႃႉ ၼႆၶႃႈၼေႃႈ။ ႁဝ်းဢဝ်သႂ်ႇမႃႇႁဝ်းသေလႄႈ ႁဝ်းပႃးမႃးႁႃႉ ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းၼႆႉ ၶႃႈႁဝ်းဢဝ်သႂ်ႇဝႆႉၼႂ်း ပဵၼ်လိၵ်ႈထႆးၵေႃႈ မီးသွင်မဵဝ်းၶႃႈၼေႃႈ။ မဵဝ်းၼိုင်ႈၵေႃႈ ၸိူင်ႉၼင်ႇဝႃႈ ပႃးတိင်ႇဢဝ်သိုင်ႈမႃး ၼႆၵေႃႈၼႃႇ။ ယဝ်ႉထႅင်ႈမဵဝ်းၵေႃႈ သၽၢႆးမႃး ၼႆၵေႃႈလႆႈၶႃႈၼေႃႈ။ တိင်ႇ တွၼ်ႈၼႃႈၵမ်းဝႃႈ ပႃး တူဝ်ၼႆႉ မၼ်းလႆႈမီးတီႈပွင်ႇလႆႈသွင်မဵဝ်းၶႃႈၼႃႇၼေႃႈ။ ႁဝ်းဢဝ်မႃးလၢႆလၢႆႁႃႉ ဢမ်ႇၼၼ် ဢဝ်မိုဝ်းၵမ်မႃးႁႃႉ ဢမ်ႇၼၼ်ၵေႃႈ ႁဝ်းဢဝ်သႂ်ႇမႃႇႁဝ်းမႃးႁႃႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈၵႂၢမ်းၼႂ်းႁူဝ်ၶေႃႈထီႉ 10 ၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ႁဝ်းမႃးဢၢၼ်ႇၽွမ်ႉၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ဢွၼ်တၢင်းဢၼ်မိူဝ်ႈႁဝ်းလႆႈႁဵၼ်းမႃးယဝ်ႉၶႃႈၼေႃႈ ၵေႃႈပဵၼ် လိင်းဢိင် ၵိင်ႇမႆႉ ဢိင်ႉလင် မႄးတိင်ႇ ၶိင်ႇၶိင် လိင်းမီးၼိူဝ်ၵိင်ႇမႆႉ ၸၢႆးၸိင်ႇၼွၼ်းဢိင်သဝ် ၶိင်းၵၢင်ႉၵူဝ်ပိင်ၼႃႇ ၾိင်ႈငႄႈယႃႇႁႂ်ႈႁၢႆ ပႃတိင်ႇပႃးတိင်ႇမႃး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးသင်ၸိူဝ်ႉဝႃႈ ပေႃႈပီႈၼွင်ႉၶႃႈၼႆၵေႃႈ မီးၶၢဝ်းယၢမ်းၼႆၵေႃႈ ၵိုတ်းသေလႄႈ ဢၢၼ်ႇသွင်သၢမ်ပွၵ်ႈၼႆၵေႃႈလႆႈၶႃႈၼေႃႈ။ တွၼ်ႈၽိုၵ်းလူတီႈ 44 ၼႆႉၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ၶွပ်ႈၸႂ်ယိၼ်းၸူမ်းၶႃႈၼေႃႈ တွၼ်ႈတႃႇပေႃႈပီႈၼွင်ႉၶႃႈ။ သင်ၸိူဝ်ႉမီးၽွၼ်းလီၼႆၵေႃႈ ၵူတ်းသျႄး ၵူတ်းထုၵ်ႇၸႂ်ၶႃႈၼေႃႈ။ ယဝ်ႉၵေႃႈ ၵူတ်းတိတ်းတၢမ်း ၶျွင်ႈယူႇထုပ်ႉၶႃႈဝႆႉၶႃႈၼေႃႈ။ ယဝ်ႉၵေႃႈ ၶွပ်ႈၸႂ်ယိၼ်းၸူမ်းၶႃႈ တီႈပၼ်ႁဵၼ်းပၼ်ႁႅင်းမႃးၼႆၶႃႈၼေႃႈ တႆးဝိူဝ်းသျိၼ်းၼႆၶႃႈၼေႃႈ။ ဢေႃႈၶႃႈ ၵေႃႈၶွပ်ႈၸႂ် မႂ်ႇသုင်ယိၼ်းၸူမ်းၶႃႈ။